မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ထၢမ်တူၺ်းၵမ်းၼႃႈ။ မႂ်ႇသုင်ၶႃႈ။ ထၢမ်တူၺ်းသဵင်။ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ တွင်းလႆႈယိၼ်းၼႃႈ။ မႂ်ႇသုင်ၶႃႈ။ ယိၼ်းၼႃႈ ယိၼ်းၼႃႈ။ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တင်းသဵင်ႈၶႃႈ။ ယွၼ်းႁႂ်ႈၵူႈၵေႃႉ မီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ မီးမင်ႇၵလႃႇလီ မင်ႇၵလႃႇမျၢတ်ႈ တဵမ်ထူၼ်ႈ ႁင်းၽႂ်ႁင်းမၼ်းသေၵမ်းၶႃႈ။ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။ ႁူပ်ႉၸူႉ ႁူပ်ႉတုမ် ႁူပ်ႉၸူႉ ႁူဝ်တီး လွင်ႈဢွင်ႇမၢၼ် ပိူၼ်ႈႁွင်ႉဝႃႈ မီးလိၼ် မီးၽႃႉ မီးၵူၼ်း၊ မီးလိၼ် မီးၽႃႉ မီးၵူၼ်း၊ မီးလိၼ် မီးၽႃႉ မီးၵူၼ်း၊ လိၼ် ၽႃႉ ၵူၼ်း သၢမ်မဵဝ်းၼႆႉ ပဵၼ်လွင်ႈဢွင်ႇမၢၼ်။ ႁႅၼ်ၼႃႈၶိုၼ်ႈၽႃႉ ယႃႇပေဢၢႆၽႃႉ၊ ၵူမ်ႈၼႃႈၸူးလိၼ် ယႃႇပေဢၢႆလိၼ်၊ တႃတူၺ်းလၢဝ် တိၼ်ပႆလိၼ်။ ၼႆႉပဵၼ်ၶေႃႈၵႂၢမ်းဢွင်ႇမၢၼ်။ ၶေႃႈထီႉၼိုင်ႈ ဢၼ်တေမႃးလၢတ်ႈမိူဝ်ႈၼႆႉ လွင်ႈလူဝ်ႇဝႆႉသတိ ယႃႇႁႃႁဵတ်း ယႃႇပေႁဵတ်း။ ၶေႃႈထီႉၼိုင်ႈၵေႃႈ ယႃႇပေႁဵတ်း ယႃႇႁႃႁဵတ်း ယႃႇပေႁဵတ်း။ ၶေႃႈထီႉၼိုင်ႈ လဵၵ်းဢၼ်မုင်းၵျွင်းမုၼ်ၸဝ်ႈ လဵၵ်းမုင်းသရွပ်ႈသလႃးမုၼ်ၸဝ်ႈ လဵၵ်းမုင်းဢၼ်ပိူၼ်ႈယၢတ်ႇၼမ်ႉ ၶူဝ်းၵၢၼ်ႇၶူဝ်းၵျွင်း ယႃႇပေဢဝ်မႃးႁဵတ်းႁိူၼ်းတလႃး။ လဵၵ်းမုင်းၵျွင်း လဵၵ်းမုင်းသရွပ်ႈသလႃး ယႃႇပေဢဝ်မုင်းႁိူၼ်းတလႃးၼႃႈ။ လဵၵ်းမုင်းၵျွင်း လဵၵ်းမုင်းသရွပ်ႈသလႃး လဵၵ်းဢၼ်ပိူၼ်ႈယၢတ်ႇၼမ်ႉလူႇတီႈၵျွင်း ယႃႇပေဢဝ်မႃးမုင်းႁိူၼ်းတလႃး။ ၼၼ်ႉၼႆ ၶေႃႈထီႉၼိုင်ႈၶႃႈ။ ၶေႃႈထီႉသွင် ပေႃးႁၼ်ပိူၼ်ႈတေလူႇတေတၢၼ်း ယႃႇပေႁၢမ်ႈၼႃႈ၊ ယႃႇပေသႄႉ ယႃႇပေၼႄး၊ ႁႂ်ႈလၢတ်ႈဝႃႈ ယိၼ်းလီၸွမ်း ႁူမ်ၸူမ်းၸွမ်း။ ၵေႃႈဝႃႈ ၽီပႂ်ႉသႃႇသၼႃႇၶဝ် ၽီပႂ်ႉသႃႇသၼႃႇ မိူၼ်ၸိူင်ႉၼင်ႇ ၸဝ်ႈဝေႇသုဝၼ်ႇ ၸဝ်ႈၵုဝေႇလ ၸဝ်ႈထၢဝ်ႉဝဵတ်ႉသုဝၼ်း ၼၵ်ႉၵႃး ၸိူဝ်းၼႆႉ ၶဝ်ပဵၼ်ၸဝ်ႈပႂ်ႉသႃႇသၼႃႇ လႄႈ ပေႃးႁဝ်းလၢတ်ႈႁၢမ်ႈပိူၼ်ႈၼႆ ၶဝ်တေပၼ်တၢင်းတုၵ်ႉၶႁဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၵေႃႈယႃႇပေလၢတ်ႈႁၢမ်ႈလႃးလႃး။ ပေႃးပိူၼ်ႈတေလူႇတေတၢၼ်းၵေႃႈဝႃႈ ဢိူဝ်ႈ ယိၼ်းလီၸွမ်းၼႃႈ၊ သႃႇထု ဢၼုမေႃးတၼႃးၸွမ်းၼႃႈ ဝႃႈၼႆ။ ၶေႃႈထီႉသွင်။ ၶေႃႈထီႉသၢမ် ယႃႇပေၼိၵ်ႈၸၢၵ်ႈ ယႃႇပေၼိၵ်ႈၸၢၵ်ႈ ၽူႈမီးၵျေးၸူးတီႈႁဝ်းၼႃႈ။ ၽူႈဢၼ်မီးၵျေးၸူးတီႈႁဝ်းၼႆႉ မိူၼ်ၼင်ႇ ပေႃႈႁဝ်း မႄႈႁဝ်း ၽူႈဢၼ်လဵင်ႉလူလုမ်းလႃးႁဝ်း ၽူႈဢၼ်ၸွႆႈလိူဝ်ႁဝ်း ၽူႈဢၼ်လႆႈႁဵတ်းၵျေးၸူးတေႃႇႁဝ်းၵူႈမဵဝ်း ၼႆႉပိူၼ်ႈႁွင်ႉဝႃႈ ၽူႈမီးၵုင်ႇၵျေးၸူးတီႈႁဝ်းၼႆႉ ယႃႇပေၼိၵ်ႈၸၢၵ်ႈၶဝ်လႃးလႃး။ ယဝ်ႉၵေႃႈ မိူၼ်ၼင်ႇ လိူဝ်သေပေႃႈမႄႈ ၶူးပႃးဢႃႇၸၢၼ် ၽူႈလဵင်ႉလူ ၽူႈလူလွမ် ၽူႈၸွႆႈလိူဝ်ႁဝ်းယဝ်ႉ ယင်းမီးထႅင်ႈ ဝူဝ်း ၵႂၢႆး ၸၢင်ႉ မႃႉ ၶဝ်ၸိူဝ်းၼႆႉ ပဵၼ်ၽူႈမီးၵျေးၸူးတီႈၵူၼ်းႁဝ်း။ ၵႂၢႆးၵေႃႈထႆၼႃး၊ ဝူဝ်းၵေႃႈတၢင်ႇမႆႉတၢင်ႇၽိုၼ်း လၢၵ်ႈလေႃႉ ၵႂႃႇၵႃႉၵႂႃႇၶၢႆ၊ မႃႉၵေႃႈၸွႆႈႁႂ်ႈၵူၼ်းႁဝ်း ၼႃႈၵၢၼ်ဢွင်ႇမၢၼ် ၵႂႃႇဝႆးမႃးဝႆး။ ၸွႆႈတၢင်ႇၵေႃႈလႆႈ ၸွႆႈၶီႇၵေႃႈလႆႈ ၸွႆႈႁႂ်ႈသဵၼ်ႈတၢင်းႁွတ်ႈထိုင်ဝႆးၵေႃႈလႆႈ ၸၢင်ႉၸွႆႈလၢၵ်ႈ တုမ်ၼၵ်းတုမ်ၼႃ ၸွႆႈမိူဝ်ႈၵူၼ်းႁဝ်း ဢဝ်ၶီႇၼိူဝ်မၼ်းၵေႃႈလႆႈ ဢဝ်လၢၵ်ႈတုမ်ယႂ်ႇၵေႃႈလႆႈ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူၼ်ၼင်ႇပေႃႈမႄႈ သြႃႇသမႃး ၶူးဝႃးဢႃႇၸၢၼ်ႇ ၵူၼ်းဢၼ်လဵင်ႉလူႁဝ်း ၵူၼ်းဢၼ်ၸွႆႈလိူဝ်ႁဝ်း ၸိူဝ်းၼၼ်ႉသေ လိူဝ်သေၼၼ်ႉၵေႃႈ ယင်းမီးထႅင်ႈ ဝူဝ်း ၵႂၢႆး ၸၢင်ႉ မႃႉ လူးၵွၼ်ႇ။ ယႃႇပေၼိၵ်ႈၸၢၵ်ႈၶဝ်လႃးလႃး ၸိူဝ်းဢၼ်ဝႃႈ ဢၼ်မီးၵျေးၸူးတေႃႇႁဝ်းၶႃႈ။ ၶေႃႈထီႉႁႃႈ ၶေႃႈထီႉႁႃႈ ဢမ်ႇလီဢဝ်ရုပ်ႈၵူၼ်းတၢႆမႃးဝႆႉၼႂ်းႁိူၼ်းလႃးလႃး ဢမ်ႇဝႃႈရုပ်ႈပေႃႈရုပ်ႈမႄႈၵေႃႈ ယႃႇပေဢဝ်မႃး ရုပ်ႈၽႂ်ၵေႃႈယဝ်ႉၼႃႇ ယႃႇပေဢဝ်မႃးဝႆႉၼႂ်းႁိူၼ်းလႃးလႃး ရုပ်ႈၵူၼ်းတၢႆၼၼ်ႉၼႃႇ ပိူၼ်ႈဢဝ်သႂ်ႇဢွမ်လီလီ ၵႂႃႇလွင်ႈၼမ်ႉၵေႃႈလႆႈ ပိူၼ်ႈဢဝ်သႂ်ႇဢွမ်လီလီ ၵႂႃႇမိူဝ်းၽင်ဝႆႉၼိူဝ်ၸိၵ်းလွႆပုၼ်ႉဝႃႈ ယူႇတီႈသုင် ၵုင်းမုင်ႈၸႅင်ႈၵႆၵႆ ယဝ်ႉၵေႃႈ လုၵ်ႈလၢၼ်တေလႆႈၶိုၼ်ႈယႂ်ႇမႂ်ႇသုင် လုၵ်ႈလၢၼ်တေလႆႈပဵၼ်ၵူၼ်း ၶိုတ်းၵၢပ်ႈၶိုတ်းပၢၼ် ယူႇလီၵိၼ်ဝၢၼ် ၺၢၼ်ႇပိင်ႇၺႃႇ ဢထႃႇရသ 18 ပိူင် တၢင်းႁူႉတၢင်းမေႃလၵ်းလႅမ် တဵမ်ထူၼ်ႈ ဢႃႇယု ဝုၼ်ႇၼ သုၶ ပလ ပတိၽႃႇၼ ဢၵျူဝ်းႁႃႈပႃး ပေႉဝႃႉ ပီႇၸုင်ႇ လႆႈပဵၼ်ၵူၼ်းမီးပိင်ႇၺႃႇ ဢထႃႇရသ 18 ပိူင် တၢင်းႁူႉတၢင်းလၵ်းတၢင်းလႅမ် တၢင်းႁူႉတၢင်းလၵ်းတၢင်းလႅမ် တဵမ်ထူၼ်ႈ ဢၼ်ၼၼ်ႉ ပဵၼ်ထုင်းၸၢမ်ႇ သြႃႇလေႃးၵ ပိူၼ်ႈဢဝ်ရုပ်ႈပေႃႈရုပ်ႈမႄႈ ဢဝ်ၵႂႃႇဝႆႉၼိူဝ်ၸိၵ်းလွႆသုင်သုင် သုင်ၵႃႈႁိုဝ်လီၵႃႈၼၼ်ႉ တီႈဢၼ်မီးၵုင်းသုင်လိူဝ်ပိူၼ်ႈ ၵွင်းတီႈသုင်လိူဝ်ပိူၼ်ႈ ႁၼ်ၵႆ မုင်ႈၸႅင်ႈႁၼ်ၵႆလႆႈၼၼ်ႉ ပိူၼ်ႈၵႂႃႇသူးတွင်းႁႂ်ႈသႂ်ႇဢွမ်လီ ဢွမ်မၢၼ်ႇ ဢွမ်ၵႅဝ်ႈ ဢွမ်လိၼ် ဢွမ်သင်ၵေႃႈယဝ်ႉ ဝႆႉလီလီငၢမ်းငၢမ်း ၽင်တီႈသုင်သုင်လႆႈယူႇ။ ဢမ်ႇၼၼ်ၵေႃႈ ၵႂႃႇၽင်ဝႆႉၼႂ်းဝၢင်းၵျွင်း ၼႂ်းၵွင်းမူး ၼႂ်းဝၢင်းၵျွင်း ၼႂ်းဝၢင်းၵွင်းမူး ၸိူဝ်းၼၼ်ႉၵေႃႈလႆႈယူႇ။ ဢမ်ႇၼၼ်ၵေႃႈ ဢဝ်ၵႂႃႇလွင်ႈၼမ်ႉယႂ်ႇၼမ်ႉလူင် မိူၼ်ၼင်ႇၼမ်ႉပၢင်ႇလၢႆႇၵေႃႈလႆႈယူႇ။ ၼႆႉပဵၼ်ရုပ်ႈပေႃႈရုပ်ႈမႄႈႁႃႉ ရုပ်ႈၽူႈမီးၵျေးၸူးတီႈႁဝ်းႁႃႉ ၸိူဝ်းၼၼ်ႉ။ ၵူၺ်းၵႃႈ ဢမ်ႇလီဢဝ်ဝႆႉတီႈႁိူၼ်းလႃးလႃးၼႃႇ။ ၵမ်းၼႆႉသမ်ႉ ၶေႃႈထီႉႁူၵ်း မႆႉတၢႆၸိူၼ်း ဢမ်ႇလီဢဝ်ႁဵတ်းႁိူၼ်း။ ပေႃးဝႃႈႁဝ်းၵႂႃႇပွမ်မႆႉ ႁဝ်းတေတူၺ်းဝႃႈ မၼ်းလူမ်ႉၵႂႃႇတၢင်းလႂ် တေဢမ်ႇၶၢင်ႉ မၼ်းတေလူင်းထိုင်လိၼ်လႆႈၼႆ မိူဝ်ႈႁဝ်းဢမ်ႇပႆႇပွမ်ၼၼ်ႉ ႁဝ်းလူဝ်ႇႁဵတ်းႁႂ်ႈႁိမ်းႁွမ်းမၼ်း ဢၼ်လႂ်လႅပ်ႈတေၶၢင်ႉၼႆ ႁဝ်းၵေႃႈပွမ်ပႅတ်ႈသဵင်ႈသဵင်ႈ။ မိူဝ်ႈလႂ်ႁိမ်းႁွမ်းမၼ်း ဢမ်ႇမီးဢၼ်ၵိတ်ႇၶႂၢင်ယဝ်ႉ ႁဝ်းၸင်ႇၵွႆႈပွမ်မႆႉတူၼ်ႈၼၼ်ႉ ပုၼ်ႈတႃႇႁဝ်းတေဢဝ်ႁဵတ်းသဝ်ႁိူၼ်း ၶိုဝ်ႇႁိူၼ်း ၵေႃႈ ႁဵတ်းတူင် ႁဵတ်းႁူၼ်း ႁဵတ်းၸွမ် တေဢဝ်မႃးႁဵတ်းႁိူၼ်းၼႆ မႆႉတူၼ်ႈၼၼ်ႉၼႃႇ ႁႂ်ႈႁဝ်းလႆႈၵႂႃႇပွမ် ႁိမ်းႁွမ်းမၼ်းသဵင်ႈသဵင်ႈ ယဝ်ႉ သေၶျႃႇလီငၢမ်း မိူဝ်ႈလႂ်လႄႈ ပၢင်ႇယဝ်ႉ ၸင်ႇၵွႆႈပွမ်မႆႉတူၼ်ႈၼၼ်ႉ ဢၼ်ႁဝ်းတေဢဝ်မႃးႁဵတ်းႁိူၼ်းၼၼ်ႉ။ ပိူၼ်ႈဝႃႈ မႆႉဢဝ်ႁဵတ်းႁိူၼ်းၼႆႉ ယႃႇႁႂ်ႈတၢႆၸိူၼ်းၼႃႇ။ ပေႃးတၢႆၸိူၼ်းၼႆႉ မၼ်းဢမ်ႇလီ။ မႆႉတၢႆၸိူၼ်း ဢၼ်ဝႃႈၼၼ်ႉၵေႃႈ မႆႉတီႈတၢႆႁႅဝ်ၵေႃႈ ၶၢင်ႉ မၼ်းဢမ်ႇလူင်းထိုင်လိၼ်ၼႃႇ။ ဢၼ်ၼႆႉ ပိူၼ်ႈဢမ်ႇလီဢဝ်ႁဵတ်းႁိူၼ်းၼႃႇ။ ယဝ်ႉၵေႃႈ မႆႉတၢႆၽၢႆး မၼ်းၸုၵ်းႁႄတၢႆၶႃႈ။ မႆႉၼႆႉ တၢႆႁႅဝ်ၸုၵ်းဝႆႉၼႃႇ မၼ်းဢမ်ႇလူမ်ႉ တူၼ်ႈမၼ်းတေဢမ်ႇလူမ်ႉ တႄႇတၢႆ ဢၼ်ၼၼ်ႉၵေႃႈ ဢမ်ႇလီလႃးလႃးၼႃႇ ဢမ်ႇလီ ယႃႇပေဢဝ်ႁဵတ်းႁိူၼ်းၼႃႇ။ ၶေႃႈထီႉၸဵတ်းၶႃႈ ၶေႃႈထီႉၸဵတ်းၼႆႉ ငိုၼ်းၽီၼႃႇ ငိုၼ်းၽီၼႆႉ ဢမ်ႇလီဢဝ်မႃးဝႆႉၸပ်းတူဝ်လႃးလႃးၼႃႇ။ ငိုၼ်းၽီဢၼ်ဝႃႈၼၼ်ႉ ပေႃးၵူၼ်းတၢႆမိူဝ်ႈၵွၼ်ႇၼႆႉ ပိူၼ်ႈဢဝ်ငိုၼ်းၼိုင်ႈမူး ၼိုင်ႈပႄး ၼိုင်ႈမၢတ်ႈ ၼိုင်ႈပျႃး ငိုၼ်းတႄႉ ၶမ်းတႄႉ ငိုၼ်းတႅင်းၵႃး ငိုၼ်းႁူဝ်မူၼ်းတႅင်းၵႃး ငိုၼ်းသင်ၵေႃႈယဝ်ႉ ပိူၼ်ႈဢဝ်သႂ်ႇၼႂ်းသူပ်းၵူၼ်းတၢႆ ႁႅဝ်လႄႈ ပေႃးႁိုင်မႃးၼႆႉ ၵူၼ်းၼႆႉပဵၼ်လိၼ်ဢႃႇ မၼ်းၼဝ်ႈ မၼ်းပဵၼ်လိၼ်ပဵၼ်တဝ်ႈၵႂႃႇမူတ်းယဝ်ႉၼႆ။ ပေႃးၵူၼ်းၵႂႃႇၶုတ်းၺႃးသမ်ႉ မီးယူႇ ငိုၼ်းၼၼ်ႉၼႃႇ မၼ်းပႆႇပဵၼ်သင် ပိူၼ်ႈႁွင်ႉဝႃႈ ငိုၼ်းၽီ ငိုၼ်းၼႂ်းပၢၵ်ႇ ငိုၼ်းပၢၵ်ႇၽီ ငိုၼ်းၼႂ်းသူပ်းၽီၼႃႇ ငိုၼ်းၵူၼ်းတၢႆၼၼ်ႉ ဢမ်ႇလီဢဝ်ဝႆႉၸပ်းႁိူၼ်းလႃးလႃးၼႃႇ ယႃႇပေႁႂ်ႈမီးဝႆႉလႃးလႃး။ ပေႃးၽႂ်မီးၵေႃႈ ဢဝ်ၵႂႃႇလူႇၵျွင်းၵေႃႈလႆႈ ဢဝ်ၵႂႃႇလွင်ႈၼမ်ႉၵေႃႈလႆႈၼႃႇ ပႅတ်ႈသဵင်ႈသဵင်ႈ ယႃႇပေဝႆႉၸပ်းႁိူၼ်းလႃးလႃး။ မိူဝ်ႈၼႆႉတႄႉ ၶႃႈတႅမ်ႈႁူဝ်ၶေႃႈဝႃႈ ယႃႇႁႃႁဵတ်း ယႃႇပေႁဵတ်း ၼႆၵူၺ်းၼႃႇ။ ၶႃႈၼင်ႈႁႂ်ႈဝူၼ်ႉတူၺ်းၼႃႇ မၼ်းတေဢမ်ႇလႆႈၵႂႃႇသမ်ႉပိူၼ်ႈ။ ၵမ်းၼႆႉ ၶေႃႈထီႉပႅတ်ႇၶႃႈ ၶေႃႈထီႉပႅတ်ႇၼႆႉ ၼၢမ်ၵိုၼ် ဢမ်ႇလီၽုၵ်ႇ တီႈႁိူၼ်းတလႃးၼႃႇ။ ၼၢမ်ၵိုၼ် ဢမ်ႇလီၽုၵ်ႇၼႂ်းႁိူၼ်း ဢမ်ႇလီၽုၵ်ႇၼႃႈႁိူၼ်း ဢမ်ႇလီၽုၵ်ႇလင်ႁိူၼ်း။ ၼၢမ်ၵိုၼ်ၼႆႉ ဢမ်ႇလီၽုၵ်ႇၼႂ်းႁိူၼ်းတလႃး ၵွပ်ႈပိူဝ်ႈဝႃႈ မၼ်းပဵၼ်ၼၢမ်။ ၼၢမ်ဢၼ်ဝႃႈၼၼ်ႉ မၼ်းတေႁဵတ်းႁႂ်ႈၼႃႈၵၢၼ်ႁဝ်းၼႆႉ ႁဵတ်းသင်ၵေႃႈဢမ်ႇဢွင်ႇ ႁဵတ်းသင်ၵေႃႈဢမ်ႇမၢၼ်ႇ ႁဵတ်းသင်ၵေႃႈ မၼ်းပဵၼ်လွင်ႈပဵၼ်တၢင်း။ ၵွပ်ႈပိူဝ်ႈၸိူင်ႉၼၼ် ၼၢမ်ၵိုၼ်ၼႆႉ ပိူၼ်ႈၶႂ်ႈဝႃႈၸိူင်ႉႁိုဝ်ၵေႃႈဝႃႈ ယႃႇပေၽုၵ်ႇလႃးလႃး ယႃႇပေဝႆႉၼႂ်းႁိူၼ်းလႃးလႃးၼႃႇ။ ၵမ်ႈၽွင်ႈၶဝ်လၢတ်ႈဝႃႈ မၼ်းႁႄႉၽေး မၼ်းပွင်ၵၼ်ၽီၼႆ ပိူၼ်ႈလၢတ်ႈၼၼ်ႉ ယႃႇပေယုမ်ႇပိူၼ်ႈၼႃႇ ယႃႇပေဝႆႉလႃးလႃး။ ၼႂ်းႁိူၼ်း ယႃႇပေမီး မွၵ်ႇမီးၼၢမ် ဢမဵဝ်းမီးၼၢမ်ၼႆႉ ယႃႇပေဝႆႉၼႂ်းႁိူၼ်းလႃးလႃးၼႃႇ။ ၼႆႉၶေႃႈထီႉပႅတ်ႇ။ ၶေႃႈထီႉၵဝ်ႈ ၶေႃႈထီႉၵဝ်ႈၼႆႉ ၼႂ်းႁိူၼ်းႁဝ်းၼႆႉ ၼႃႇလီႇၼႆႉ လူဝ်ႇတူၺ်းၵူႈလုၵ်ႈၵူႈလုၵ်ႈ။ ပေႃးဝႃႈမီးၼႃႇလီႇၵိုတ်း ႁႂ်ႈလႆႈႁဵတ်းႁႂ်ႈၵႂႃႇၵမ်းလဵဝ်။ ပေႃးဝႃႈလူဝ်ႇသႂ်ႇထၢၼ်ႇၵေႃႈ သႂ်ႇၵမ်းလဵဝ်။ ပေႃးဝႃႈၵွႆ လူဝ်ႇလႆႈမႄးၵေႃႈ မႄးၵမ်းလဵဝ်ၼႃႇ။ ၼႂ်းႁိူၼ်းၼႆႉ ၼႃႇလီႇၵိုတ်း ၼႃႇလီႇတၢႆ ယႃႇႁႂ်ႈမီးလႃးလႃးၼႃႇ။ ၵွပ်ႈပိူဝ်ႈဝႃႈ မၼ်းပွင်ႇဝႃႈ ၵူၼ်းၼႂ်းႁိူၼ်းၼႆႉ တေထူပ်းတၢင်းတၢႆ မိူၼ်ၼင်ႇၼႃႇလီႇၼၼ်ႉၼႃႇ။ ၼႃႇလီႇတေတၢႆဢႃႉ မၼ်းၵႂႃႇလႆႈဢႃႉၼႃႇ။ ၼႃႇလီႇၼႆႉပဵၼ်ၶၢဝ်းယၢမ်းၼႃႇ။ ၼႃႇလီႇၼႆႉပဵၼ်ၶၢဝ်းယၢမ်း မၼ်းလူဝ်ႇလႆႈတူင်ႉတႃႇသေႇ မၼ်းလူဝ်ႇလႆႈၵႂႃႇတႃႇသေႇ။ ၵူၼ်းႁဝ်းၵေႃႈမီးၸႂ် လူဝ်ႇလႆႈမီးၸႂ်တႃႇသေႇ။ မၢၵ်ႇႁူဝ်ၸႂ်ႁဝ်းၼႆႉ တူင်ႉတႃႇသေႇ၊ မၢၵ်ႇႁူဝ်ၸႂ်ႁဝ်းၼႆႉ တဵၼ်ႈတိုၵ်းတၵ်း တိုၵ်းတၵ်း တိုၵ်းတၵ်းတႃႇသေႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၼႃႇလီႇၼႆႉၵေႃႈ မိူၼ်ၼင်ႇမၢၵ်ႇႁူဝ်ၸႂ်ၵူၼ်းႁဝ်း။ ပေႃးဝႃႈၼႂ်းႁိူၼ်းၽႂ်မီးၼႃႇလီႇၼႆ ႁႂ်ႈတူၺ်းၵူႈဝၼ်း။ မိူဝ်ႈလႂ်ၼႃႇလီႇၵိုတ်း ႁႂ်ႈသႂ်ႇထၢၼ်ႇၵမ်းလဵဝ်၊ မိူဝ်ႈလႂ်ၼႃႇလီႇၵိုတ်း ႁႂ်ႈၵႂႃႇမႄးၵမ်းလဵဝ်ၼႃႇ။ ပေႃးမႄးလႆႈၵေႃႈမႄး၊ ပေႃးမႄးဢမ်ႇလႆႈၵေႃႈ ႁႂ်ႈဢဝ်ပႅတ်ႈၵမ်းလဵဝ် ဢဝ်ၸုၼ်ႉၵမ်းလဵဝ်ၼႆၼႃႇ။ မႂ်ႇသုင်ၶႃႈ။ မီးၵၢင်ဝႆႉဢႃႈ ၵမ်းၼႃႇ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်။ ပေႃးဝႃႈလုင်းသြႃႇ ထၢႆႇသွတ်ႉသူတ်ႉ တီႈၼႂ်းလၢၼ်ႉ ၵႃႈၼႆႉ လုၵ်ႈဢွၼ်ႇၸမ်ႉယူႇၼႃႇ မီးၵူၼ်းမႃးသိုဝ်ႉၶူဝ်း ၵႂႃႇၶၢႆၶူဝ်းၵမ်းၶႃႈ ယဝ်ႉၶႃႈ။ ၵမ်းၼႆႉ သိုပ်ႇဢၢၼ်ႇလွင်ႈ ဢဝ်တၢင်းႁူႉမႃးပၼ် ပေႃႈမႄႈပီႈၼွင်ႉၶဝ် ဢဝ်တၢင်းႁူႉလီလီမႃးပၼ်ၼႃႇ။ ၼႂ်းႁိူၼ်း တူၼ်ႈမႆႉမီးၼၢမ် ယႃႇပေႁႂ်ႈမီး။ ပေႃးၽႂ်မီးတူၼ်ႈမႆႉမီးၼၢမ်ၼႂ်းႁိူၼ်းၵေႃႈ ဢဝ်ပႅတ်ႈသဵင်ႈသဵင်ႈၼႃႇ၊ ၽဵဝ်ႈပႅတ်ႈ ဢဝ်ၵႂႃႇပႅတ်ႈၵႆၵႆၼႃႇ။ ၼႂ်းႁိူၼ်း တူၼ်ႈမႆႉမီးၼၢမ် တူၼ်ႈမွၵ်ႇမီးၼၢမ် ဢမ်ႇလီလႃးလႃးၼႃႇ။ မၼ်းလီ ယႃႇပေႁဵတ်း ယႃႇပေႁႃႁဵတ်း ယႃႇပေႁဵတ်းၼႃႇ ၵူဝ်ၽၢၼ် ၵူဝ်ၽၢၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ မဵဝ်းလႂ်ဢမ်ႇလီ ယႃႇပေႁဵတ်းလႃးလႃး။ ၵမ်းၼႆႉ ၶေႃႈထီႉၵဝ်ႈ ၼႃႇလီႇတီႈမၼ်းတၢႆၼႃႇ ၼႃႇလီႇၵိုတ်း ၼႃႇလီႇတၢႆ လူဝ်ႇလႆႈတူၺ်းတႃႇသေႇ။ ပေႃးဝႃႈၵိုတ်းၵေႃႈ လူဝ်ႇလႆႈႁဵတ်းႁႂ်ႈၵႂႃႇၵမ်းလဵဝ်။ ပေႃးမၢၵ်ႇထၢၼ်ႇသဵင်ႈ သႂ်ႇမၢၵ်ႇထၢၼ်ႇမႂ်ႇ။ ပေႃးၼႃႇလီႇတၢႆ ဢဝ်ၵႂႃႇမႄးၵေႃႈ မႄးၵမ်းလဵဝ်။ ပေႃးမႄးလႆႈၵေႃႈလႆႈ ပေႃးမႄးဢမ်ႇလႆႈ ႁႂ်ႈဢဝ်ပႅတ်ႈ ယႃႇပေဝႆႉၼႂ်းႁိူၼ်းလႃးလႃးၼႃႇ။ ၶေႃႈထီႉ 11 ၶေႃႈထီႉ 10 ၶႃႈ ၶေႃႈထီႉ 10 ၶေႃႈထီႉ 10 ၼႆႉ ဢၼ်ႁႅင်ႈမီးၼႂ်းႁိူၼ်း မိူၼ်ၼင်ႇမွၵ်ႇၼႃႇ မွၵ်ႇၼႆႉ ပေႃးမၼ်းႁႅင်ႈယဝ်ႉၼႆၼႆႉ ယႃႇပေဝႆႉၼႃႇ၊ ယႃႇပေဝႆႉၼႂ်းႁိူၼ်း မွၵ်ႇႁႅင်ႈ။ ပေႃးမီးမွၵ်ႇႁႅင်ႈၼႆၵေႃႈ ဢၼ်ၸိူင်ႉႁိုဝ်ၵေႃႈယဝ်ႉ ယႃႇပေဝႆႉလႃးလႃး မွၵ်ႇႁႅင်ႈၼႆႉၼႃႇ၊ မွၵ်ႇႁၼ်ႁႅင်ႈ တူၼ်ႈမႆႉႁဵဝ်ႇႁႅင်ႈ မွၵ်ႇႁႅင်ႈ ယႃႇႁႂ်ႈမီးလႃးလႃး။ ၶေႃႈထီႉ 11 ၼႂ်းႁိူၼ်း ႁႂ်ႈတူၺ်းၶူဝ်းၸႂ်ႉၶူဝ်းတိုဝ်း ဝၢၼ်ႇဝိၼ်ႈ ဝၢၼ်ႇဝီႉ ဝၢၼ်ႇဝႅင်ႇ ဝၢၼ်ႇၸတ်ႉ ဝၢၼ်ႇတႅၵ်ႇ မေႃႈတႅၵ်ႇ မၢၼ်ႇတႅၵ်ႇ ၽြႃးတႅၵ်ႇ ပတူႇတႅၵ်ႇ မၢၼ်ႇၸမ်တႅၵ်ႇ လွင်ႈဢၼ်ဝႃႈမႃးတင်းမူတ်းတင်းသဵင်ႈ ဢၼ်ဝီႉ ဢၼ်ဝႅင်ႇ ဢၼ်ၸတ်ႉ ဢၼ်တႅၵ်ႇတင်းသဵင်ႈၼႆႉ ပေႃးမီးၵေႃႈ ႁႂ်ႈဢဝ်ပႅတ်ႈၵႆၵႆၼႃႇ၊ ယႃႇပေဝႆႉၼႂ်းႁိူၼ်းလႃးလႃး။ ၶေႃႈထီႉ 12 တူၼ်ႈမႆႉႁဝ်းၽုၵ်ႇဝႆႉ ႁႄႉလႄႈ ယူႇယူႇမၼ်းႁဵဝ်ႇ မၼ်းႁႅင်ႈ ႁႅင်ႈၵႂႃႇႁင်းၵူၺ်း ႁဵဝ်ႇၵႂႃႇႁင်းၵူၺ်းၼႆႉ မၼ်းပွင်ႇဝႃႈ မၼ်းမူတ်းဢႃႇယုယဝ်ႉ ႁႂ်ႈဢဝ်ပႅတ်ႈၵႆၵႆၼႃႇ။ တူၼ်ႈမႆႉတူၼ်ႈမွၵ်ႇ ဢၼ်လႂ်လႄႈ ႁဝ်းၽုၵ်ႇဝႆႉ သွမ်ႈဝႆႉ ဢဝ်မႃးဝႆႉလႄႈ မၼ်းယူႇယူႇသေလႄႈ ၺူဝ်းၵႂႃႇ ႁႅင်ႈၵႂႃႇ ႁဵဝ်ႇၵႂႃႇၸိူဝ်းၼၼ်ႉ မၼ်းပွင်ႇဝႃႈ ႁဝ်းဢမ်ႇၸွႆႈမၼ်းလႄႈၼႃႇ၊ မၼ်းထိုင်ဢၶၢၼ်းမၼ်းယဝ်ႉ လူဝ်ႇလႆႈဢဝ်ၵႂႃႇပႅတ်ႈၼႃႇ။ ယႃႇပေဝႆႉ မွၵ်ႇႁဵဝ်ႇ မွၵ်ႇႁႅင်ႈ မွၵ်ႇၺူဝ်း ယူႇၼႂ်းဝဵင်းၼႂ်းႁိူၼ်းလႃးလႃးၼႃႇ။ ၵမ်းၼႆႉ 13 ယဝ်ႉၼႃႇ။ 14 ၶေႃႈထီႉ 14 ၶေႃႈထီႉ 14 ၼႆႉ တၢင်ႇၼင်ႈၶႃႈ၊ တၢင်ႇၼင်ႈ တၢင်ႇၼင်ႈၼႆႉ ပေႃးမၼ်းတူင်ႉ ပေႃးမၼ်းၶွၼ်း ပေႃးမၼ်းၸတ်ႉ ပေႃးမၼ်းလႅဝ် ႁႂ်ႈဢဝ်ပႅတ်ႈၼႃႇ။ ပေႃးဝႃႈ ပေႃးဢမ်ႇၶႂ်ႈပႅတ်ႈၵေႃႈ လူဝ်ႇလႆႈမႄးပၼ် ႁႂ်ႈယႃႇပေတူင်ႉၼႃႇ တၢင်ႇၼင်ႈၼႆႉၼႃႇ။ တၢင်ႇၼင်ႈၼႆႉ ယႃႇႁႂ်ႈတူင်ႉ။ တၢင်ႇၼင်ႈၼႆႉ ယႃႇႁႂ်ႈတူင်ႉ။ ပေႃးပဵၼ်တၢင်ႇၼင်ႈတူင်ႉၼႆႉ ဢမ်ႇလီသေဢိတ်းၼႃႇ။ တၢင်ႇၼင်ႈဢၼ်တူင်ႉၼႆႉ တိုၼ်းဢမ်ႇလီ။ ယႃႇႁႂ်ႈတူင်ႉ ယႃႇႁႂ်ႈၶွၼ်း ယႃႇႁႂ်ႈၸတ်ႉ ယႃႇႁႂ်ႈၵွၵ်ႉၵႅၵ်ႉၵွၵ်ႉၵႅၵ်ႉၼႃႇ။ သမ်ႉထႅင်ႈ တၢင်ႇၼင်ႈဢၼ်ၵူၼ်းထဝ်ႈ ပေႃႈထဝ်ႈႁဝ်း ပေႃႈထဝ်ႈႁဝ်း ပူႇႁဝ်း တၢင်ႇၼင်ႈဢၼ်ၵူၼ်းလူင် ၼင်ႈယူႇတႃႇသေႇ။ ပေႃးဝၼ်းၼိုင်ႈမႃးသမ်ႉ ပေႃႈထဝ်ႈၼၼ်ႉသမ်ႉ လပ်ႉလွႆငိုၼ်းလွႆၶမ်းၵႂႃႇပႅတ်ႈဢႃႉ၊ ၶဝ်ႈသူၼ်မၢၵ်ႇႁၢၵ်ႈၶမ်းၵႂႃႇပႅတ်ႈဢႃႉ၊ လပ်ႉလွႆငိုၼ်းလွႆၶမ်းၵႂႃႇပႅတ်ႈဢႃႉ၊ ပေႃႈထဝ်ႈတႄႉဢမ်ႇယူႇဢႃႉ၊ သမ်ႉၵိုတ်းဝႆႉတၢင်ႇၼင်ႈမၼ်းၼၼ်ႉၼႃႇ၊ ၵိုတ်းဝႆႉတၢင်ႇၼင်ႈမၼ်း။ ႁဝ်းသမ်ႉၵႂႃႇၼင်ႈသေပွၵ်ႈ ၽႂ်ၵေႃႈဢမ်ႇၼင်ႈ ၵူၺ်းၵိုတ်းဝႆႉတၢင်ႇၼင်ႈမၼ်း။ ဢၼ်ၼၼ်ႉၵေႃႈ ဢမ်ႇလီလႃးလႃးၼႃႇ၊ ဢမ်ႇလီဝႆႉၼႂ်းႁိူၼ်း။ ၵွပ်ႈပိူဝ်ႈဝႃႈ ဝိၺိၺ်ႇပေႃႈထဝ်ႈၼၼ်ႉ တေၼင်ႈယူႇတီႈတၢင်ႇၼင်ႈၼၼ်ႉတႃႇသေႇၼႃႇ။ ၵူၺ်းၵႃႈ သင်ဝႃႈ တၢင်ႇၼင်ႈၵူၼ်းၵေႃႉၼႆႉ မၼ်းတၢႆၵႂႃႇယဝ်ႉ ပေႃးၵူၼ်းၵေႃႉၼၼ်ႉတၢႆယဝ်ႉၼႆ ၵူၼ်းမႂ်ႇၼႆႉ ဢဝ်ၸႂ်ႉၵူႈဝၼ်း ဢဝ်ၼင်ႈၵူႈဝၼ်းၼႆတႄႉ မၼ်းမီးၵူၼ်းတႅၼ်းမၼ်းယဝ်ႉ ဢၼ်ၼၼ်ႉတႄႉ ဢမ်ႇပဵၼ်သင် ဢမ်ႇပဵၼ်သင် ဝႆႉလႆႈ။ ၵူၺ်းၵႃႈ သင်ဝႃႈ ဢမ်ႇမီးၵူၼ်းတႅၼ်းမၼ်း တၢင်ႇၼင်ႈၼၼ်ႉ ဝႆႉယူႇၸိူင်ႉၼၼ် ဢမ်ႇမီးၽႂ်ၼင်ႈ တင်ႈတႄႇပေႃႈထဝ်ႈ လပ်းတႃလိုမ်းမိူင်းၵႂႃႇပႅတ်ႈယဝ်ႉ ဢမ်ႇမီးၽႂ်ၼင်ႈသႂ်ႇၼႆ ဢမ်ႇလီဝႆႉလႃးလႃး တၢင်ႇၼင်ႈၸိူင်ႉၼႆၼႆႉၼႃႇ။ တၢင်ႇၼင်ႈမႆႉ ၵူၼ်းၵူႈပွၵ်ႈ ပိူၼ်ႈႁွင်ႉဝႃႈ တၢင်ႇၼင်ႈပေႃႈထဝ်ႈ။ ပေႃႈထဝ်ႈတႄႉ လပ်းတႃလိုမ်းမိူင်းၵႂႃႇယဝ်ႉ လပ်ႉလွႆငိုၼ်းလွႆၶမ်းၵႂႃႇယဝ်ႉ။ ၵူၺ်းၵႃႈ တၢင်ႇၼင်ႈမၼ်းၼၼ်ႉ ပေႃးၽႂ်ၸႂ်ႉၵေႃႈ ၸႂ်ႉတေႃႇ သိုပ်ႇၸႂ်ႉလႆႈ။ ၵူၺ်းၵႃႈ သင်ဝႃႈ ဢမ်ႇမီးၽႂ်ၼင်ႈ ဢမ်ႇမီးၽႂ်ၸႂ်ႉ ပိူၼ်ႈၼႆ ယႃႇပေဝႆႉလႃးလႃး။ သင်ဝႃႈ ၶႅမ်ႉၼႃႇ ၵႃႈယႂ်ႇၼႃႇၼႆၵေႃႈ ဢဝ်မိူဝ်းလူႇၵျွင်း လူႇမုၼ်ၸဝ်ႈၶဝ်ႁေၼႃႇ ဝႆႉတီႈၵျွင်းႁေ ဢၼ်ၼႆႉၵေႃႈ တေလႆႈႁူႉဝႆႉ။ သမ်ႉထႅင်ႈ ၵပ်းၵၢႆႇလူၺ်ႈတၢင်ႇၼင်ႈၼႆႉ လူဝ်ႇလႆႈပဵၼ်တၢင်ႇၼင်ႈ မီးဢၼ်မၼ်ႈၵိုမ်းၼႃႇ။ ပေႃးႁဝ်းၼင်ႈၼႆ တေလႆႈမၼ်ႈၵိုမ်းဝႆႉ ၸိူင်ႉၼၼ်ၸင်ႇၵွႆႈလီ။ ပေႃးဝႃႈႁဝ်းၼင်ႈႁႂ်ႈလႆႈမၼ်း ၵိူင်းၵႂႃႇၵိူင်းမႃးႁိုဝ် ဢမ်ႇၼၼ်ၵေႃႈ ႁဵတ်းၸိူင်ႉႁိုဝ်ၵေႃႈလႆႈၼၼ်ႉၼႃႇ။ ပေႃးၸိူင်ႉၼၼ်ၼႆ ဢမ်ႇလီၶႃႈ တၢင်ႇၼင်ႈၸိူင်ႉၼၼ်ၼၼ်ႉ။ မၼ်းတေတိူဝ်ႉၶိူၵ်ႈၵူၼ်းဢၼ်ၼင်ႈၼၼ်ႉ ပဵၼ်ၵူၼ်းဢမ်ႇမၼ်ႈဢမ်ႇၵိုမ်း ပဵၼ်ၵူၼ်းဢမ်ႇတႄႉဢမ်ႇဝႃႈ ပဵၼ်ၵူၼ်းလေႃးလႄး လေႃးလႄး လေႃးလႄး ပဵၼ်ၵူၼ်းဢမ်ႇႁူဝ်ဢမ်ႇႁၢင် ၵၢင်ၼႂ်ဝူၼ်ႉမဵဝ်းၼိုင်ႈ ၵၢင်ဝၼ်းဝူၼ်ႉမဵဝ်းၼိုင်ႈ ၵၢင်ၶမ်ႈဝူၼ်ႉမဵဝ်းၼိုင်ႈ ၵၢင်ၼႂ်လၢတ်ႈမဵဝ်းၼိုင်ႈ ၵၢင်ဝၼ်းလၢတ်ႈမဵဝ်းၼိုင်ႈ ၵၢင်ၶမ်ႈလၢတ်ႈမဵဝ်းၼိုင်ႈ ၼိုင်ႈဝၼ်းၸႂ်ၶဝ်ပဵၼ်သွင်သၢမ်မဵဝ်း။ ၵွပ်ႈပိူဝ်ႈဝႃႈ တၢင်ႇၼင်ႈၶဝ်ၼၼ်ႉ ဢၼ်မၼ်းတေ မၼ်းၼိမ်ၼၼ်ႉၶႃႈ။ ၵႂၢမ်းတႆးဝႃႈ ၼိမ်ၼႃႇ။ တၢင်ႇၼင်ႈၼႆႉ တေလႆႈၼိမ် တေလႆႈမၼ်ႈၵိုမ်း ၸင်ႇၵွႆႈပဵၼ်တၢင်ႇၼင်ႈ တီႈမႅၼ်ႈၸွမ်းၵျၢမ်းၵၢၼ်တြႃး ဢမၢၼ်ႇလေႃးၵၼႃႇ။ တေလႆႈၼင်ႈမၼ်ႈမၼ်ႈၼႃႇ။ ပေႃးထၢမ်ဝႃႈ ပေႃးၼၼ် လုင်းသြႃႇ တၢင်ႇၼင်ႈၵၢပ်ႈပၢၼ်မိူဝ်ႈလဵဝ် ပိူၼ်ႈႁဵတ်း ပေႃးၼင်ႈ ဝိၼ်ႇၵႂႃႇတၢင်းၼႆႉၵေႃႈလႆႈ ဝိၼ်ႇၵႂႃႇတၢင်းၼႆႉၵေႃႈလႆႈ လေႃႈၵႂႃႇတၢင်းၼႃႈၵေႃႈလႆႈ လေႃႈၵႂႃႇတၢင်းလင်ၵေႃႈလႆႈ ပေႃးၼၼ်လူး တေဝႃႈႁိုဝ်ၼႆ ဢၼ်ၼၼ်ႉ မၼ်းပဵၼ်တၢင်ႇၼင်ႈ သၽေႃႉ ၵူၼ်းၼုမ်ႇၶဝ် ပိူၼ်ႈၵႂႃႇႁဵတ်းၵၢၼ်ၼႂ်းလုမ်းၼႃႇ ပိူၼ်ႈၵႂႃႇႁဵတ်းၵၢၼ်ၼႂ်းလုမ်း ပဵၼ်လုၵ်ႈၼွင်ႉပိူၼ်ႈ ၵွပ်ႈပိူဝ်ႈဝႃႈ ဢမ်ႇလူဝ်ႇလုၵ်ႉ ပေႃးၶႂ်ႈၶၢႆႉၵႂႃႇတၢင်းၼႆႉၵေႃႈ ၸႂ်ႉလေႃႉၵိင်ႇၵႂႃႇ ပေႃးၶႂ်ႈၶၢႆႉၵႂႃႇတၢင်းၼႆႉ ၸႂ်ႉလေႃႉဢိင်ႇၵႂႃႇ ပေႃးၶႂ်ႈမုၼ်တၢင်းၼႃႈတၢင်းလင်ၵေႃႈ ၸႂ်ႉလေႃႉမုၼ် ၼၼ်ႉပဵၼ်တၢင်ႇၼင်ႈဢွပ်ႉၾိတ်ႉ ၵၢၼ်ၸႂ်ႉၼႂ်းလုမ်း။ ၵူၺ်းၵႃႈ ပေႃးတေပဵၼ်ႁူဝ်ၼႃႈ ၼႃႈႁိူၼ်း ပဵၼ်ၽူႈယႂ်ႇၵူၼ်းလူင် မီးပေႃႇရိဝၢၼ်း မီးတပႄးတပၢၼ်း မီးလုၵ်ႈၼွင်ႉတပႄးတႄႉ ယႃႇပေၼင်ႈလႃးလႃး။ ပေႃးၼင်ႈ ပေႃးႁိုင်မႃး ပိူၼ်ႈၵေႃႈတေဝႃႈ ဢၢႆႈ ၵူၼ်းၵေႃႉၼႆႉၼႆႉ လီၸင်းၼႃႇ၊ ၵူၼ်းမဵဝ်းၼႆႉ လီၸင်းၼႃႇ၊ ၵူၼ်းမဵဝ်းၼႆႉၼႆႉ ၵၢင်ၼႂ်မၼ်းလၢတ်ႈမဵဝ်း ၵၢင်ၶမ်ႈလၢတ်ႈမဵဝ်း ဢမ်ႇတၼ်းၼိုင်ႈၸွမ်း တၢင်းလူဝ်ႇမၼ်းလႆႈၼႃႇ။ ၵွပ်ႈပိူဝ်ႈပဵၼ် ပေႃးပဵၼ်ၵူၼ်းလူင် ၵူၼ်းတႄႉၵူၼ်းဝႃႈ ယႃႇပေၼင်ႈလႃးလႃး တၢင်ႇၼင်ႈဢၼ်တီႈ ၵႂႃႇတၢင်းလႂ်ၵေႃႈလႆႈၼၼ်ႉ။ ပေႃးပဵၼ်လုၵ်ႈဢွၼ်ႇ ယူႇၼႂ်းဢွပ်ႉၾိတ်ႉ ယူႇၼႂ်းလုမ်း ဢၼ်ပဵၼ် မိူၼ်ႁွင်ႉၽၼၵ်းငၢၼ်း ၵူၼ်းၵိၼ်ၸၢင်ႈ ၵိၼ်ငိုၼ်းလိူၼ် ၸိူဝ်းၼႆႉ ၸႂ်ႉလႆႈယူႇၼႃႇ။ ၵွပ်ႈပိူဝ်ႈဝႃႈ ၸွမ်းၼင်ႇၵႂၢမ်းသင်ႇ လႄႈ မၼ်းငၢႆႈငၢမ်းလီၵူႈလၢႆး။ ၵူၺ်းၵႃႈ ပေႃးႁဝ်းပဵၼ်ၵူၼ်းလူင် တေပဵၼ်ႁူဝ်ၼႃႈ ၼႃႈႁိူၼ်း ႁဝ်းၼင်ႈၼႂ်းႁိူၼ်းႁဝ်း ဢမ်ႇၼၼ် ႁဝ်းပဵၼ်ႁူဝ်ၼႃႈ ၶွမ်ႇပၼီႇ ႁဝ်းပဵၼ်ႁူဝ်ၼႃႈမုၵ်ႉၸုမ်းၼႆႉ ႁဝ်းဢမ်ႇလီၼင်ႈ။ ႁဝ်းတၢင်ႇၼင်ႈ ဢၼ်ႁဝ်းပဵၼ်ၵူၼ်းလူင်ၼင်ႈၼႆႉ တေလႆႈမၼ်ႈၵိုမ်းၼႃႇ။ ပွတ်းတမ်းႁဝ်းၵေႃႈ မၼ်ႈၵိုမ်း ဢမ်ႇတူင်ႉ မၼ်ႈၵိုမ်း မၼ်ႈၶူင်း မၼ်ႈၵိုမ်း ဢၼ်ၼၼ်ႉၼႃႇ ၸင်ႇၵွႆႈပဵၼ်တီႈၼင်ႈၽူႈယႂ်ႇၵူၼ်းလူင် ထုၵ်ႇမႅၼ်ႈၸွမ်းၼင်ႇၵျၢမ်းလေႃးၵၼႃႇ။ တၢင်ႇၼင်ႈၼႆႉ ၼႆႉ မိူၼ်လုင်းသြႃႇၼင်ႈၼႆႉ သမ်ႉပဵၼ်မႆႉ သမ်ႉမီးဢၼ်ဢိင်ႁေၸႃႉ၊ တီႈဢိင်ၵေႃႈမီးၸႃႉၼႆႉ လူဝ်ႇလႆႈမီးဢၼ်ဢိင်ႁေၼႃႇ။ တၢင်ႇၼင်ႈတီႈမႅၼ်ႈမဵဝ်းမၼ်း လူဝ်ႇလႆႈမီးတီႈဢိင်ၸွမ်း၊ မီးသီႇၶႃၼႃႇ ယဝ်ႉၵေႃႈမီးတီႈဢိင်ၸွမ်း၊ ဢၼ်ၼၼ်ႉၼႃႇ ပဵၼ်တၢင်ႇၼင်ႈဢၼ်မႅၼ်ႈၸွမ်း ၼႂ်းၵျၢမ်းလေႃးၵၼႃႇ။ ၵမ်းၼႆႉ ၶေႃႈထီႉ 15 ၼႃႇ ၶေႃႈထီႉ 15 ယူးၵဝ်ႇ ယူးၵဝ်ႇ ယူးၼႆႉ မၼ်းၵဝ်ႇၼႃႇ ပေႃးပတ်းၼႆႉ မုၼ်သမ်ႉပေႃးႁူင်ႈ ပိူဝ်ႇတူၵ်း ပိူဝ်ႇတူၵ်းၼၼ်ႉၼႃႇ ယူးၵဝ်ႇ ဢၼ်ၼႆႉဢမ်ႇလီၵူၺ်း ယူးၵဝ်ႇၼႆႉၼႃႇ။ ယူးၼႆႉ မၼ်းမီးဢႃႇယု ပေႃးဢႃႇယုမူတ်းယဝ်ႉၵေႃႈ ဢမ်ႇလူဝ်ႇၸႂ်ႉ မၼ်းၼိုင်ႈပတ်းၵေႃႈၼိုင်ႈႁူၵ်း ၼိုင်ႈပတ်းၵေႃႈၼိုင်ႈႁူၵ်းၼႃႇ ပေႃးယူးဢႃႇယုမူတ်းဢႃႉ ပဵၼ်ယူးၵဝ်ႇၼႃႇ ဢမ်ႇလီၸႂ်ႉလႃးလႃး။ ယဝ်ႉၵေႃႈယူး ပေႃးႁဝ်းပတ်းယဝ်ႉၼႃႇ ပေႃးပတ်းယဝ်ႉ လူဝ်ႇလႆႈႁွႆႈဝႆႉ ႁႂ်ႈမၼ်းယၢၼ်ပိုၼ်ႉမွၵ်ႈႁေ 3 ၼိဝ်ႉ 4 ၼိဝ်ႉ ႁွႆႈဝႆႉၼႃႇ။ ယႃႇပေႁွႆႈသုင် ယႃႇပေႁွႆႈသုင် ယႃႇႁႂ်ႈပၢႆထိုင်ပိုၼ်ႉ ႁႂ်ႈယၢၼ်ပိုၼ်ႉမွၵ်ႈ 3-4 ၼိဝ်ႉၼႆႉ ႁဵတ်းတီႈႁွႆႈယူးဝႆႉၼႃႇ။ ဢၼ်ၼႆႉတႄႉ ႁႂ်ႈတွင်းဝႆႉ။ ပေႃးႁဝ်းပတ်းႁေၵေႃႈ ဢိင်ဝႆႉ ဢိင်ၸွၵ်းဢိင်ၽႃဝႆႉ ဢၼ်ၼႆႉၵေႃႈ ဢမ်ႇမႅၼ်ႈမဵဝ်းမၼ်း။ ပတ်းႁေၵေႃႈ ပူၵ်းဝႆႉ ဢၼ်ၼႆႉၵေႃႈ ဢမ်ႇမႅၼ်ႈမဵဝ်းမၼ်းၼႃႇ ၽိတ်းၵျၢမ်းလေႃးၵ။ ပေႃးႁႂ်ႈမႅၼ်ႈမဵဝ်းၼႆ လူဝ်ႇလႆႈႁဵတ်းတီႈႁွႆႈဝႆႉ။ ပေႃးႁဝ်းပတ်းယဝ်ႉ ၸႂ်ႉယဝ်ႉၼႆ ႁႂ်ႈၵႂႃႇႁွႆႈဢွင်ႇဢွႆဝႆႉ ယၢၼ်ပိုၼ်ႉမွၵ်ႈ 3 ၼိဝ်ႉ 4 ၼိဝ်ႉၼႃႇ ယႃႇပေႁွႆႈသုင်။ ယဝ်ႉၵေႃႈ ႁွႆႈယႃႇပေပၼ်ပၢႆမၼ်းၸႃႉတိူဝ်ႉပိုၼ်ႉလႃးလႃးၼႃႇ။ ဢၼ်ၼႆႉယူးၼႃႇ ယူး လွင်ႈယူးၵေႃႈမီးယူႇသွင်မဵဝ်း။ ၼိုင်ႈ ယႃႇပၼ်ယွၵ်း၊ သွင် ပေႃးၸႂ်ႉယဝ်ႉ ယႃႇပူၵ်းဝႆႉ ယႃႇဢိင်ဝႆႉၼႃႇ လူဝ်ႇမီးတီႈႁွႆႈပၼ်မၼ်းၼႃႇ။ ယူးၼႆႉ လမ်ႇလွင်ႈၵျႃႉ ၵူၼ်းမိူဝ်ႈၵူႈပွၵ်ႈၼႆႉ ပေႃးပဵၼ်ၵူၼ်းၸၢႆးၼႆႉ ပေႃးယူးတိူဝ်ႉၶႃၼႆႉ ၽုင်းတၶူဝ်းၼႆႉ ပၢႆႈ 7 ဝၼ်းၵွၼ်ႇဝႃႈၼႃႇ။ ပေႃးယူးၼႆႉတိူဝ်ႉတိၼ်ၼႆႉ ၵူၼ်းၸၢႆးၵေႃႉၼၼ်ႉ ၽုင်းပၢႆႈ 7 ဝၼ်းၼႃႇ။ ဢမ်ႇမီးဢူႈ ဢမ်ႇမီးၽုင်းဢႃႉ တႃႇ 7 ဝၼ်း။ ပိူၼ်ႈယူးၼႆႉ ၵူၼ်းၵူႈပွၵ်ႈပိူၼ်ႈၵမ်ၼႃႇ။ ၼႆႉၵေႃႈ ၼႂ်းၵျၢမ်းလေႃးၵၵေႃႈ မႃးသိုပ်ႇလၢတ်ႈပၼ်ဝႃႈ ၵပ်းၵၢႆႇလူၺ်ႈယူးၼေႃႈ။ ၵမ်းၼႆႉသမ်ႉ 15 16 ၼေႃႈ။ ၶေႃႈထီႉ 16 ထူင်ၶၢတ်ႇ ထူင်ပွင်ႇ ထွင်းပွင်ႇ ပုင်းပွင်ႇ မေႃႈပွင်ႇ ဢၼ်တီႈပွင်ႇတၵ်ႉၵပွင်ႇၼႆႉ ပေႃးမၼ်းပွင်ႇပဵၼ်ႁူးၼႃႇ ဢမ်ႇလီဝႆႉၼႂ်းႁိူၼ်းလႃးလႃးၼႃႇ။ မီးၵူၼ်းမၢင်ၵေႃႉၼႃႇ မေႃႈၶဝ်ႈၼႆႉ ဢဝ်ၵူၼ်ႈပွင်ႇႁေ ၸၢင်ႈၸႂ်ဢဝ်ပွင်ႇ သမ်ႉၶိုၼ်းၸႂ်ႉၸိူင်ႉၼႆ။ ပေႃးဢဝ်ၼႂ်းၵျၢမ်းလေႃးၵဝႃႈၼႆ မၼ်းမႅၼ်ႈမဵဝ်းမၼ်းၶႃႈ။ မေႃႈပွင်ႇ ပုင်းပွင်ႇ ထူင်ပွင်ႇ ထွင်းပွင်ႇ ဝၢၼ်ႇပွင်ႇ ၶိူင်ႈၸႂ်ႉၶူဝ်းတိုဝ်း ႁဵတ်းပွင်ႇဝႆႉႁေလႄႈ တိုၵ်ႉၸႂ်ႉယူႇၼႂ်းႁိူၼ်းၼႆႉ ဢမ်ႇလီသေဢိတ်းၶႃႈ။ မၼ်းမီးၼႃႇ မၼ်းပဵၼ်ၵူၼ်းမီး ယႃႇႁႃႁဵတ်း ယႃႇပေႁဵတ်း ယႃႇႁႃႁဵတ်း ပေႃးၵူဝ်ၽၢၼ်ၼႃႇ ပေႃးၵူဝ်ၽၢၼ် ယႃႇႁႃႁဵတ်း ယႃႇပေႁဵတ်းၸိူင်ႉၼၼ်ၼႃႇ။ ယဝ်ႉၵေႃႈ ၶေႃႈထီႉ 17 ၶႃႈ။ ၶေႃႈထီႉ 17 ဝႃႈ ၽၵ်းတူသီလမ်ၼႆၶႃႈဝႃႈ။ ၽၵ်းတူသီလမ်ၼႆႉ သမ်ႉပေႃးဝႃႈ ပိူၼ်ႈၼႄႉၼမ်း ပိူၼ်ႈၸႂ်ႉႁဵတ်း ပိူၼ်ႈလႄႉၵၼ်ႁဵတ်း ႁဝ်းယႃႇပေႁဵတ်းလႃးလႃး။ ၽၵ်းတူသီလမ်ၼႆႉ ယႃႇပေႁဵတ်းလႃးလႃးၼႃႇ ယႃႇပေႁဵတ်းလႃးလႃး။ ပေႃးဝႃႈၼႂ်းၵျၢမ်းလေႃးၵၼႆႉ ၽၵ်းတူလမ်ၼႆႉ ပွင်ႇဝႃႈပဵၼ်ၽၵ်းတူၽီၵူၺ်း ပဵၼ်ၽၵ်းတူမဵဝ်းဢမ်ႇလီၵူၺ်း။ ပေႃးၸိူင်ႉၼၼ် ႁိူၼ်းၽႂ်ၵေႃႈယဝ်ႉ ပိူၼ်ႈမႃးလၢတ်ႈဝႃႈ တႃးၽၵ်းတူလမ်လႄႈ တႃးသီလမ်လႄႈၼႆ ပိူၼ်ႈၶႂ်ႈႁဵတ်းၵေႃႈ ပွႆႇပိူၼ်ႈႁဵတ်း။ ၵူၺ်းၵႃႈ တူဝ်ႁဝ်းၼႆႉ ယႃႇပေႁဵတ်းလႃးလႃးၼႃႇ ယႃႇပေတႃးသီလမ်လႃးလႃး ၽၵ်းတူလမ်ၼႆႉ ယႃႇပေႁဵတ်းလႃးလႃးၼႃႇ။ ၶေႃႈထီႉ 18 ၼႃႇ ၶေႃႈထီႉ 18 ၶေႃႈထီႉ 18 ထၢတ်ႈပုင်ႇၸဝ်ႈၵဝ်ႇၼႆႉ ထၢတ်ႈပုင်ႇၵူၼ်းၼႂ်းႁိူၼ်းၸိူဝ်းၼႆႉ ထၢတ်ႈပုင်ႇၽႂ်ၵေႃႈယဝ်ႉ ဢဝ်ၵွၵ်းႁူဝ်လူင်းတၢင်းတႂ်ႈၼႃႇ ဢဝ်တိၼ်ၶိုၼ်ႈတၢင်းၼိူဝ်သေလႄႈ တမ်းဝႆႉၸွမ်းၸွၵ်းၸွမ်းၸဵင်ႇ ဢမ်ႇလီလႃးလႃးၼႃႇ။ ပေႃးဝႃႈႁဝ်းပဵၼ်ၵူၼ်းၵျိူၵ်ႈပေႃႉထၢတ်ႈပုင်ႇ ႁဝ်းပဵၼ်ၵႂႃႇတၢင်းလႂ် ၵႂႃႇတၢင်းလႂ်ၵေႃႈ ႁဝ်းပဵၼ်ၵူၼ်းၵျိူၵ်ႈပေႃႉထၢတ်ႈပုင်ႇ ပေႃးၼႆၵေႃႈ သင်ဝႃႈႁဝ်းမီးထၢတ်ႈပုင်ႇ ဢၼ်လႂ်ႁဝ်းၵျိူၵ်ႈၸႂ်ၼႆ ႁဝ်းၵေႃႈ ႁဵတ်းၶႅမ်ႉၶႅမ်ႉ သႂ်ႇၵွပ်ႇၶမ်းဝႆႉ ႁေယဝ်ႉၵေႃႈ တမ်းဝႆႉတီႈသင်ႇထုၵ်ႇသင်ႇတေႃႇၼႃႇ။ ယႃႇပေဢဝ်ႁူဝ်ၸဝ်ႈၵဝ်ႇ ယႃႇပေဢဝ်ႁူဝ်ထၢတ်ႈပုင်ႇ ၽႂ်ၵေႃႈယဝ်ႉၼႃႇ ယႃႇပေဢဝ်ႁူဝ်လူင်းတၢင်းတႂ်ႈလႃးလႃးၼႃႇ။ ဢဝ်ႁူဝ်ပၵ်းၶိတ်းၼႆႉ တိူဝ်ႉၶိူၵ်ႈ ဢမ်ႇလီလႃးလႃးၼႃႇ။ ၵမ်းၼႆႉ သိုပ်ႇသေၼႆႉ ပဵၼ်လွၵ်းလၢႆးၵႄႈၼႃႇ လွၵ်းလၢႆးၵႄႈ လွၵ်းလၢႆးၵႄႈၼႆႉ ဢၼ်ၵႄႈမၼ်းၶႃႈဝႃႈ မိူၼ်ၸိူင်ႉဝႃႈ ပေႃးပဵၼ်ဢီႈယႃၵေႃႈ ပိူၼ်ႈဝႃႈ ယႃၵႄႈၵိၼ်ၽိတ်း ယႃၽႄႇၼႃႇ ၼႆႉပိူၼ်ႈႁွင်ႉၵႄႈဢႃႉ။ ပေႃးပဵၼ်ၵႃးၼႆႉ ပိူၼ်ႈႁဵတ်းမႃးၵႃးမႂ်ႇၼႆႉ ပိူၼ်ႈၵေႃႈမီး ဝိူၵ်ႉသျွပ်ႉ တီႈမႄးမၼ်းၼႃႇ ၼၼ်ႉပိူၼ်ႈႁွင်ႉဢၼ်ၵႄႈမၼ်း။ သင်ဝႃႈၵႃးႁဝ်း ၼူမ်းလႆႈ ပိူၼ်ႈၵေႃႈႁွင်ႉၵူၼ်းမေႃတူၺ်းမၼ်းမႃးမႄးပၼ် ႁႂ်ႈၼူမ်းလႆႈၶိုၼ်း။ ဢီႈသင်ၵေႃႈပိူၼ်ႈမီးဢၼ်ၵႄႈမၼ်းၼႃႇ မီးဢၼ်ၵႄႈမၼ်း။ ဢၼ်ၼႆႉၵေႃႈ ၼႂ်းၵျၢမ်းလေႃးၵၼႆႉ ၵွပ်ႈပိူဝ်ႈဝႃႈ ၵူၼ်းႁဝ်းမၢင်ၵေႃႉ ၶူဝ်းၼမ် ၶွင်ၼမ် သပ်ႉပ သပ်ႉပထ ၼမ်ၼႃႇ ဢမ်ႇတၼ်းၼိုင်လုမ်းလႃးလႆႈ ဢမ်ႇတၼ်းၼိုင်တူၺ်းလႆႈ ဢမ်ႇႁူႉလႆႈဝႃႈ မဵဝ်းလႂ်ၶိူၵ်ႈ ဢမ်ႇႁူႉလႆႈဝႃႈ မဵဝ်းလႂ်ၶိူၵ်ႈ။ ႁဝ်းသမ်ႉ ယူႇယူႇဝႃႈ ႁိူၼ်းႁဝ်းၼႆႉ ႁဵတ်းဢမ်ႇတေႃႇၵေႃႈဢမ်ႇမၢၼ်ႇ ႁဵတ်းဢမ်ႇတေႃႇၵေႃႈဢမ်ႇထုၵ်ႇ ႁဵတ်းတင်းပီတင်းပီ ႁၢင်ႈမိူၼ်ၵဝ်ႇၵူၺ်း ဢမ်ႇတူဝ်ႈဢမ်ႇတွၼ်းလႃႈ။ ႁဝ်းၶႂ်ႈႁူႉဝႃႈ ဢီႈသင်ဢႃႈ ၶိူၵ်ႈ ႁဝ်းတူၺ်းယူႇ လွမ်ႁူတူၺ်းယူႇ သမ်ႉႁၼ်မႅၼ်ႈၼႄႇၼႃႇ။ ၼႆႉပဵၼ်လွၵ်းလၢႆးၵႄႈမၼ်းၼႃႇၶႃႈဝႃႈ လွၵ်းလၢႆးၵႄႈမၼ်း သိုပ်ႇသေၼႆႉ ပဵၼ်လွၵ်းလၢႆးၵႄႈ သိုပ်ႇၵႂႃႇၼႆႉ ပဵၼ်လွၵ်းလၢႆးၵႄႈၼႂ်းႁိူၼ်းၼႃႇ။ ၸၢၵ်ႇဢၼ်ႁၢႆႉ ၶၢႆႉၵႂႃႇပဵၼ်ဢၼ်လီ မဵဝ်းဢၼ်ပိၵ်ႉလၢပ်ႈ သမ်ႉၶိုၼ်းပိၼ်ႈၽွၼ်းမႃးပဵၼ်ဢၼ်လၢပ်ႈလီ မဵဝ်းဢၼ်တိုမ် မဵဝ်းဢၼ်လၢပ်ႈတိုမ် သမ်ႉမႃးၶိုၼ်းဢၼ်ပဵၼ်ၽုၺ်ႇလၢပ်ႈ။ မဵဝ်းဢၼ်သုၵ်ႉသၵ်ႉ ဢၼ်သုၵ်ႉသၵ်ႉသမ်ႉႁၢႆၵႂႃႇ ၶိုၼ်းမႃးပဵၼ်လွင်ႈလၢပ်ႈလီ မီးတၢင်းသိူဝ်းၸႂ်။ မဵဝ်းဢၼ်ႁဵတ်းၵၢၼ် ဢမ်ႇၶိုၼ်ႈဢမ်ႇတူဝ်း သမ်ႉၶိုၼ်းမႃးမီး တူဝ်းၶိုၼ်ႈ တူဝ်းၶိုၼ်ႈ မၢၵ်ႈၶိုၼ်ႈ မၢၵ်ႈၶိုၼ်ႈလႆႈၼႃႇ။ ဢၼ်ၼႆႉ ဢၼ်ၵႄႈၶႃႈၼေႃႈ ဢၼ်ၵႄႈ။ ၼိုင်ႈၵေႃႉ ၵေႃႉလႂ်ၵေႃႈယဝ်ႉ၊ ၼိုင်ႈႁိူၼ်း ႁိူၼ်းလႂ်ၵေႃႈယဝ်ႉ၊ ပေႃးပဵၼ်သုၼ်ႇတူဝ်ၵူၼ်းၵေႃႉၼိုင်ႈၼႆၵေႃႈ ၵေႃႉလဵဝ်ၵေႃႈလႆႈ၊ ပေႃးပဵၼ်ႁိူၼ်းလင်ၼိုင်ႈၼႆၵေႃႈ ပဵၼ်ႁိူၼ်းလင်ၼိုင်ႈ ၵႄႈလႆႈ၊ ပေႃးပဵၼ်ၵျွင်းၼိုင်ႈၼႆၵေႃႈ ၵျွင်းလင်ၼၼ်ႉ ၵႄႈလႆႈ၊ ပေႃးပဵၼ်တီႈယူႇႁဝ်းၼႃႇ ပေႃးပဵၼ်တီႈယူႇႁဝ်း ႁဝ်းၵေႃႈတေလၢတ်ႈလၢႆးၵႄႈမၼ်း ၵႄႈလႆႈ ယူႇလႆႈ လႄႈ ဢမ်ႇမီးသင်မႃးတိူဝ်ႉၶိူၵ်ႈၼေႃႈ၊ ဢမ်ႇမီးသင်မႃးတိူဝ်ႉၶိူၵ်ႈ။ ဢဝ်ၸဝ်ႈ ပေႃးၼႂ်းမိူင်းထႆးၼႆႉၵႃႈ ပေႃးၼႂ်းမိူင်းထႆးၼႆႉ ဢဝ်ၸဝ်ႈ ထၢဝ်ႉဝဵတ်ႉသုဝၼ်း ၼိုင်ႈၸဝ်ႈ ဝႆႉၼႂ်းႁိူၼ်းၼႃႇ၊ ဢၼ်ၼႆႉ ၵႄႈလႆႈတင်းႁိူၼ်း။ ဢဝ်ၸဝ်ႈထၢဝ်ႉဝဵတ်ႉသုဝၼ်း ၼိုင်ႈၸဝ်ႈ ႁွႆႈၶေႃးဝႆႉ၊ ဢၼ်ၼႆႉ ၵႄႈလႆႈ ၵေႃႉလႂ်ၵေႃႉၼၼ်ႉ။ ပေႃးမီးဝႆႉ ဢမ်ႇမီးဝၼ်း တေထူပ်း လွင်ႈၵျူဝ်ႇတူၵ်း၊ ဢမ်ႇမီးဝၼ်းၵျူဝ်ႇတူၵ်းလႃးလႃးၼႃႇ။ ၸဝ်ႈထၢဝ်ႉဝဵတ်ႉသုဝၼ်း မီးတီႈႁိူၼ်းၵေႃႈ ၵႄႈတင်းႁိူၼ်း၊ မီးတီႈတူဝ်ၵေႃႈ ၵႄႈလႆႈတႃႇၵူၼ်းၵေႃႉၼၼ်ႉ။ ယဝ်ႉၵေႃႈ ၶေႃႈထီႉသွင် ပေႃးပဵၼ်ၼႂ်းမိူင်းၶႄႇ ၶဝ်ဢဝ်ၸဝ်ႈ ၽြႃးသင်ႇၵၸၢႆးၼႃႇၶႃႈ။ ၽြႃးသင်ႇၵၸၢႆးၼႆႉ ပေႃးတၢင်းမိူင်းႁဝ်းၼႆႉ မိူင်းတႆးၼႆႉ ပိူၼ်ႈဝႃႈ ၸဝ်ႈသင်ႇၵၸေး ၸဝ်ႈၽြႃးပီးၼႃႇ။ ပီးၼႆႉ ပွင်ႇဝႃႈ ယူႇလီပီးသၢၼ်းၼႃႇ လႄႈ ၼၵႃးၼႃႇ။ ၼႂ်းမိူင်းၶႄႇၼႆႉ ပိူၼ်ႈဢဝ်ၸိူင်ႉၼႆ ၵႄႈၶႆ။ မီးၸဝ်ႈၽြႃးပီး ၽြႃးသင်ႇၵၸေးၼၼ်ႉၼႃႇ ၸဝ်ႈၼိုင်ႈ လႄႈတင်းၼၵႃး၊ ၼၵႃးၼႆႉ ပိူၼ်ႈႁွင်ႉဝႃႈ မင်းၵွၼ်းၼေႃႈ။ ပေႃးၼႂ်းမိူင်းထႆး မီးၸဝ်ႈထၢဝ်ႉဝဵတ်ႉသုဝၼ်း မီးၼၵႃး၊ ၼၵႃးၵေႃႈ ပိူၼ်ႈႁွင်ႉၼၵႃး၊ ယဝ်ႉၵေႃႈ မီးၸဝ်ႈၽိၵၼဵတ်ႉ ပဵၼ်ၸဝ်ႈဢွင်ႇမၢၼ် ၽၢႆႇၼႃႈၵၢၼ်ဢွင်ႇမၢၼ်၊ မီးၼၵႃး၊ ၼၵႃးၼႆႉ ပၼ်ၽၢႆႇလွင်ႈ ပၢႆးမၢၵ်ႈမီးလီ၊ မီးၸဝ်ႈသီႇဝလီႇ၊ ၸဝ်ႈသီႇဝလီႇၼႆႉ ပၼ်ၽၢႆႇလၢပ်ႈလီ လၢပ်ႈသပ်ႉပၵႃႇလီ၊ မီးၸဝ်ႈဢုပၵုတ်ႈ ဢၼ်ပေႉၽေးၵူႈမဵဝ်းမဵဝ်း၊ မီးၸဝ်ႈလႃးႁူ လႆႈငိုၼ်းၼမ် ငိုၼ်းၵွၼ်ႈယႂ်ႇ၊ မီး ၼၢင်းၵွၵ်ႇၼႃႇ၊ ၼၢင်းၵွၵ်ႇၼႆၼေႃႈ၊ ၼၢင်းၵွၵ်ႇ ၸိူင်ႉၼႆ မီးဝႆႉတီႈႁိူၼ်းၼႃႇ၊ မီးဝႆႉ။ ဢၼ်ၼႆႉ ၵႄႈလႆႈ လွင်ႈဢၼ်ႁဝ်းဝႃႈ ဢမ်ႇႁူႉဢႃႈ ပဵၼ်သင်ဢမ်ႇႁူႉဢႃႈ ဢမ်ႇႁူႉၸၵ်းမဵဝ်းမၼ်းၼႆၼေႃႈ၊ ဢမ်ႇႁူႉၸၵ်းမဵဝ်းမၼ်း ၶႂ်ႈၵႄႈဝႃႈၼႆ ဢဝ်ၸိူင်ႉၼႆမႃးၵႄႈ။ ၵူၺ်းၵႃႈ ၶဝ်ၸဝ်ႈၶိုၼ်းလၢတ်ႈဝႃႈ မီးဝႆႉၼင်ႇၵႃႈဝႃႈမႃးၼေႃႈ၊ ၼၵႃးၼႃႇ မင်းၵွၼ်း ၸဝ်ႈသီႇဝလီႇ ၸဝ်ႈသင်ႇၵၸေး ၸဝ်ႈဢုပၵုတ်ႈ ၸဝ်ႈၽိၵၼဵတ်ႉ ၸဝ်ႈလႃးႁူ လႄႈ ပေႃးၼႂ်းမိူင်းၶႄႇၼႆႉ မီးထႅင်ႈ ႁူၵ်းလုၵ်ႈသိဝ်ႉၼႃႇ သၢမ်ၸဝ်ႈ။ ႁူၵ်းလုၵ်ႈသိဝ်ႉၼႆႉ ပဵၼ်ၸဝ်ႈဢႃႇယုယိုၼ်းယၢဝ်း၊ ပဵၼ်ၸဝ်ႈဢွင်ႇမၢၼ်၊ ပဵၼ်ၸဝ်ႈၵၢၼ်ၵႃႉၶၢႆလီ သၢမ်ၸဝ်ႈၼႆႉ မီးဝႆႉၸိူဝ်းၼႆႉ မီးဝႆႉၼႂ်းႁိူၼ်းၼႆႉ ပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၼႃႇ၊ ပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁႂ်ႈႁိူၼ်းလင်ၼၼ်ႉ ပေႃးပဵၼ်ၵူၼ်းႁဵတ်းၵၢၼ်ႁႂ်ႈ ၵိုင်ႇတၢင်းၶတ်းၸႂ် ႁဵတ်းၵၢၼ်ၵေႃႈ လူဝ်ႇလႆႈၵႆႉၼၼ်ႉၼႃႇၼေႃႈ။ ၼိုင်ႈၵႆႉၼိုင်ႈမီး ၼိုင်ႈၵႆႉၼိုင်ႈမီး။ ပဵၼ်ၵူၼ်းႁဵတ်းၵၢၼ်ၵေႃႈၵႆႉ ပဵၼ်ၵူၼ်းႁဵတ်းၵၢၼ်ၵေႃႈ ႁဵတ်းၵၢၼ်ၵႆႉ ယဝ်ႉၵေႃႈ ႁဵတ်းမႅၼ်ႈမဵဝ်းမၼ်း ႁဵတ်းဢၼ်ၸွမ်း ဢၼ်မၢၼ်ႇ ဢၼ်ၸိုဝ်ႈ ဢၼ်ၸႂ်ႈ ႁဵတ်းၵၢၼ်ၵႆႉၼႃႇ။ ပဵၼ်ၵူၼ်းၶတ်းၸႂ် ၶတ်းၸႂ်သႂ်ႇႁႅင်း ပဵၼ်ၵူၼ်းၵႆႉတႄႉတႄႉၼႃႇ။ လွင်ႈတၢင်းၵႆႉ လွင်ႈတၢင်းၶတ်းၸႂ် ၸိူဝ်းၼႆႉၵေႃႈ ၵိုင်ႇတၢင်းၶတ်းၸႂ်ၼႆဝႃႈၼႃႇ ၵိုင်ႇတၢင်းၶတ်းၸႂ်။ ၵမ်ႈၽွင်ႈၼႆႉ ပဵၼ်ၵူၼ်းၵႆႉၼႃႇ ၼႃႇ ၵႆႉတႄႉတႄႉ မိူင်းလႅင်းလပ်းသိင်ႇ မိူင်းလႅင်းလပ်းသိင်ႇ ႁဵတ်းယူႇတႃႇသေႇ ႁဵတ်းယူႇ ပေႃးပဵၼ်ၼၼ်ၼႆ တၢၼ်ႇလီပဵၼ်ၵူၼ်းၶျၢမ်းသႃႇလႆႈၼႃႇ။ ၼင်ႇၵႃႈဝႃႈမႃးၼႆႉၵေႃႈ ပေႃးဝႃႈမီးၶူဝ်းသွင်ႇလီလီ ၼင်ႇၵႃႈဝႃႈမႃးၸိူဝ်းၼႆႉ ၶွင်လီၵေႃႈမီးၼႂ်းႁိူၼ်းၼႃႇ ၶွင်လီၵေႃႈမီးၼႂ်းႁိူၼ်းၵူႈမဵဝ်း။ ပေႃးပဵၼ်ၵူၼ်းဢမ်ႇႁဵတ်းလီ ႁဵတ်းဢမ်ႇတြႃး ပဵၼ်ၵူၼ်းၶၢၼ်ႉ ပဵၼ်ၵူၼ်းဢမ်ႇႁဵတ်းၵၢၼ် ၸိူဝ်းၼႆႉၵေႃႈ ဢမ်ႇၸၢင်ႈၸွႆႈသင်လႆႈၼင်ႇၵဝ်ႇၼႃႇၶႃႈၼႃႇ ဢမ်ႇၸၢင်ႈၸွႆႈသင်လႆႈၼင်ႇၵဝ်ႇ။ ၵူၼ်းမီးၶူဝ်းသွင်ႇလီ ၼင်ႇၵႃႈၼႄႉၼမ်း ၸိူဝ်းၼႆႉၵေႃႈ လူဝ်ႇပဵၼ်ၵူၼ်းမီးတၢင်းၶတ်းၸႂ် ပဵၼ်ၵူၼ်းၵႆႉၼႃႇ ႁဵတ်းၵၢၼ်မႅၼ်ႈမဵဝ်းမၼ်း ႁဵတ်းၵၢၼ်ၸႂ်ႈ ၸိုဝ်ႈၸႂ်ႈၼၼ်ႉၼႃႇ ႁဵတ်းၵၢၼ်ၸိုဝ်ႈၸႂ်ႈၸွမ်း ယဝ်ႉၵေႃႈၵႆႉၸွမ်း ယဝ်ႉၵေႃႈၶတ်းၸႂ်ၸွမ်း ၼၼ်ႉၸင်ႇၵွႆႈပဵၼ်ၵူၼ်းမီးလႆႈၼႃႇ။ မၼ်းပွင်ႇဝႃႈ မီးၶွင်လီ ႁဝ်းၵေႃႈလူဝ်ႇပဵၼ်ၵူၼ်းလီ၊ မီးၶူဝ်းသွင်ႇလီ ႁဝ်းၵေႃႈလူဝ်ႇပဵၼ်ၵူၼ်းလီ၊ ယဝ်ႉၵေႃႈလူဝ်ႇၵႆႉၼႃႇ လူဝ်ႇၵႆႉ။ တၢင်းၵႆႉၼႆႉ ပဵၼ်ၵၢၵ်ႇသေႃး ၵူၼ်းႁဝ်းဢႃႉၼႃႇ တၢင်းၵႆႉၼႆႉ ၵႆႉ ႁၢမ်ႈႁဵတ်းမႅၼ်ႈမဵဝ်းမၼ်း ပေႃးၼႆတႄႉ မၼ်းတိုၼ်းၶိုၼ်ႈယႂ်ႇၼႆၶႃႈၼႃႇ။ ၶႃႈတေလၢတ်ႈၼႄ ဢထိပ်ႉပႄႇမၼ်း ၵမ်းမဵဝ်းၵမ်းမဵဝ်းၶႃႈ ၵမ်းၼႆႉၼႃႇ။ ၶႃႈတေလၢတ်ႈၼႄ ဢထိပ်ႉပႄႇ ၵမ်းမဵဝ်းၵမ်းမဵဝ်း။ ၼၵႃးၼႆၶႃႈဝႃႈ ၼၵႃး ပီႈၼွင်ႉႁဝ်း ၼႂ်းမိူင်းတႆးႁဝ်းၵေႃႈ လူဝ်ႇႁဵတ်းၼၵႃးဝႆႉၼမ်ၼမ်။ ပေႃးႁဵတ်းၼၵႃးၼႆ ၼမ်ႉၼႆႉ ဢမ်ႇလႆႈလီႁႅင်ႈၶႃႈ ပေႃးႁဵတ်းဝႆႉၼႃႇ ၼမ်ႉဢမ်ႇလႆႈလီႁႅင်ႈ။ ယဝ်ႉၵေႃႈ ၼၵႃးၼႆႉ ဢၼ်ၵႃႈပဵၼ် ၵႅဝ်ႈသႅင်ငိုၼ်းၶမ်း မၢၵ်ႇႁိၼ်သႅင် ဢၼ်မီးၼႂ်းလိၼ်ၼႆႉၼႃႇ ၼႂ်းၼမ်ႉၼႂ်းလိၼ် ပဵၼ်ငိုၼ်းပဵၼ်ၶမ်းပဵၼ်သႅင်ၼႆႉ ပိူၼ်ႈဝႃႈ ၼၵႃးၼႆႉ ပဵၼ်ၸဝ်ႈၶွင်မၼ်းၼႆၶႃႈဝႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူင်းၶႄႇၵေႃႈ ၼပ်ႉထိုဝ်ၼၵႃး၊ မိူင်းထႆးၵေႃႈ ၼပ်ႉထိုဝ်ၼၵႃး။ ၼၵႃးၼႆႉသမ်ႉ ၶဝ်ၸဝ်ႈၵျိူၵ်ႈ ၵူၼ်းဢၼ်ႁဵတ်းၵၢၼ်လီ ဢၼ်ႁၵ်ႉသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈၼႃႇ ၼႆၶႃႈဝႃႈ။ ပေႃးဝႃႈ ၵူၼ်းၵေႃႉလႂ်ႁၵ်ႉသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ ပေႃးမီးငိုၼ်းၼႃႇ မႅင်ႇၸႂ်ႉၸၢႆႇၽွင်ႈ မႅင်ႇၸႂ်ႉၸၢႆႇၽွင်ႈ မႅင်ႇၵိၼ်ၽွင်ႈ မႅင်ႇလူႇမႅင်ႇတၢၼ်းၽွင်ႈ ပေႃးၼႆ ၼၵႃးၼႆႉ ၶဝ်ၵျိူၵ်ႈၼႃႇ ၼႃႇ ၶဝ်ၵႂႃႇႁူမ်ၸူမ်းသေလႄႈ ၸွႆႈႁႂ်ႈၼႃႈႁိူၼ်းလင်ၼၼ်ႉ ပဵၼ်ၵူၼ်းႁႃၵိၼ်ငၢႆႈၼႆၶႃႈဝႃႈ။ ၼၵႃးၼႆႉ ၶဝ်ၵျိူၵ်ႈၵူၼ်းဢၼ်ႁၵ်ႉသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ လႄႈ ၶဝ်ပဵၼ်ၽူႈဢၼ်ႁၼ်လီၵမ်ႉထႅမ် သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈတႄႉတႄႉၼႃႇ ၼၵႃးၼႆႉ။ ၸင်ႇဝႃႈ မိူင်းၶႄႇၵေႃႈ ပိူၼ်ႈဝႆႈၼၵႃး ပိူၼ်ႈၼပ်ႉထိုဝ်ၼၵႃးၼမ်ၼႃႇ။ မိူင်းထႆးၵေႃႈ ပိူၼ်ႈဝႆႈၼၵႃး ပိူၼ်ႈၼပ်ႉထိုဝ်ၼၵႃးၼႃႇ။ ၼၵႃးၼႆႉ ၶဝ်ၵျိူၵ်ႈၵူၼ်းဢၼ်ႁဵတ်းၵၢၼ်လွင်ႈသႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈၼႆႉ ၶဝ်ၵျိူၵ်ႈၼႃႇ ၼႃႇ။ ဢေႃႈၶႃႈ ပေႃးၸႃႉ ၵမ်းပသႃႇထူဝ်းၶိုၼ်းၼႃႇ တိုၵ်ႉထၢႆႇထွတ်ႈသူတ်းယူႇၼႃႇ။ ထၢႆႇထွတ်ႈသူတ်းယူႇ ၵမ်းၵႂႃႇထူဝ်းၶိုၼ်းၼႃႇ။ ၵေႃႈပေႃးၸႃႉထၢႆႇယဝ်ႉ တေထူဝ်းႁႃၶိုၼ်း။ ဢေႃႈၶႃႈ ၼၵႃးၼႆႉ ၶဝ်မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ မၼ်းၶႂ်ႈပဵၼ်ၸဝ်ႈသၢင်ႇၵေႃႈ မၼ်းလႆႈပဵၼ်၊ မၼ်းၶႂ်ႈပဵၼ်မုၼ်ၸၢင်းၵေႃႈ မၼ်းလႆႈပဵၼ်။ ၽြႃးပဵၼ်ၸဝ်ႈ ဢမ်ႇလႆႈၶၢမ်ႇပၼ် ဢၼ်တႃႇတေပဵၼ်ၸဝ်ႈသၢင်ႇ တႃႇတေပဵၼ်မုၼ်ၸၢင်းၼႆႉ မၼ်းၶႂ်ႈပဵၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးႁၼ်ႁဝ်းၶၢမ်ႇသၢင်ႇၶၢမ်ႇၸၢင်းၼႆႉ မၼ်းလီဢူၵ်းလီၸႂ်ၼႃႇ ၼႆဝႃႈ၊ မၼ်းႁူမ်ၸူမ်းၼႃႇ ၼႆဝႃႈ။ ၵွပ်ႈပိူဝ်ႈၸိူင်ႉၼၼ်ဝႃႈ ၼၵႃးၼႆႉ ပေႃးၽႂ်ၵူဝ်းၵႂၢႆႇၵေႃႈ လီဢိူဝ်ႈ ၼႃႇ ၵၢၼ်မၢၵ်ႈမီးလီ ဢဝ်ႁဵတ်းဝႆႉတီႈၵျွင်း ၸွမ်းသၢင်ႇဝၢင်ႇၵျွင်း ၸွမ်းၵွင်းမူး ၸိူဝ်းၼႆႉ လူဝ်ႇလႆႈမီးၼၵႃး။ ပေႃးမီးၼၵႃးၼႆ တီႈၼၼ်ႈၼၼ်ႉ တေပဵၼ်ၵၢၼ်ပၢႆးမၢၵ်ႈမီးၶႅမ်ႉ ၵၢၼ်သႃႇသၼႃႇ ႁိူဝ်ႈႁိူင်းပိူင်းသႂ်ၶႅမ်ႉၼႃႇ။ လူဝ်ႇမီးဝႆႉၼၵႃး ၼႆႉပဵၼ်ၽွၼ်းလီ။ ၵူၼ်းဢၼ်ၼပ်ႉထိုဝ်သႃႇသၼႃႇပုတ်ႉထ လႄႈ ၵူၼ်းဢၼ်ၵျိူၵ်ႈလွင်ႈမီးငိုၼ်းမီးၶမ်း ပေႃးဝႃႈၼၵႃးၼႆႉ ပၼ်မီးငိုၼ်းမီးၶမ်း။ ၼႂ်းလိၼ် ဢၼ်ပဵၼ်မၢၵ်ႇႁိၼ်သႅင် ၼႂ်းၼမ်ႉမီးၶမ်းၼႃႇ ၼႂ်းၼမ်ႉၼႂ်းလိၼ်ၼႆႉ ပိူၼ်ႈဝႃႈၼၵႃးၼႆႉ ပဵၼ်ၸဝ်ႈၶွင်မၼ်းၼႆၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၼပ်ႉထိုဝ် မီးဝႆႉၼၵႃးၵေႃႈ ပဵၼ်လွင်ႈလီယူႇၼႃႇ။ လိူဝ်သေၼၼ်ႉ ၼၵႃးၼႆႉၼႃႇ လိူဝ်သေၼၼ်ႉ ၵူၼ်းၵမ်ႈၽွင်ႈ ပဵၼ်ၵူၼ်းၸဝ်ႈၶွင်ပၢႆးမၢၵ်ႈမီးၼႃႇ မီးတင်းၼမ်ဢႃႉ။ သွင်ႇၼၵႃး ဝႆႈၼၵႃး ၼပ်ႉထိုဝ်ၼၵႃးႁႂ်ႈလႄႈ ပဵၼ်ၵူၼ်းမီးၵေႃႈ မီးတင်းၼမ်။ ၼႆႉၵေႃႈ ၼႂ်းပိုၼ်းမၼ်းဝႃႈဝႆႉ။ လိူဝ်သေၼၼ်ႉၵေႃႈ မီးၵူၼ်းၶႂ်ႈပွၵ်ႈထီႇၼႃႇ ၶႂ်ႈတိူဝ်ႉထီႇ ၶႂ်ႈပွၵ်ႈထီႇ ၵႂႃႇယွၼ်းတီႈၼၵႃး ဢၼ်ၼႆႉၵေႃႈမီးၼႆၶႃႈ။ ၵူၺ်းၵႃႈ ႁဝ်းၶႃႈဢမ်ႇလႆႈၼႄႉၼမ်း ႁႂ်ႈၵႂႃႇယွၼ်းပွၵ်ႈထီႇၼင်ႇၵဝ်ႇၼႃႇ ႁဝ်းၶႃႈလၢတ်ႈၼႄၵူၺ်းၼႃႇ။ ၼၵႃးၼႆႉ ပၼ်လွင်ႈမၢၵ်ႈမီးၼႆၶႃႈၼေႃႈ။ ၵမ်းၼႆႉသမ်ႉ ၽိၵ်ႉၶၼဵတ်ႉၼႆႉသမ်ႉ ႁဵတ်းသင်လႆႈၵူဝ်းၵႂၢႆႇၼႆၶႃႈ။ ၽိၵ်ႉၶၼဵတ်ႉၼႆႉသမ်ႉ ပဵၼ်ၽၢႆႇပၢႆးမွၼ်းၼႃႇ ၽၢႆႇပၢႆးမွၼ်း ပိူၼ်ႈႁွင်ႉဝႃႈ ၽၢႆႇဢၼုပိၺ်ႇၺႃႇ ပိၺ်ႇၺႃႇ ဢတ်ႉထရသ 18 ပိူင် မၼ်းပဵၼ်ၸဝ်ႈၽၢႆႇပိၺ်ႇၺႃႇ ၽၢႆႇပၢႆးမွၼ်း ၽၢႆႇလၵ်းလႅမ် ၽၢႆႇၼႃႈၵၢၼ်ဢွင်ႇမၢၼ်ၼႆၶႃႈ။ ၽိၵ်ႉၶၼဵတ်ႉၼႆႉသမ်ႉ ၽၢႆႇပိၺ်ႇၺႃႇ ဢေႃႈၶႃႈ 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 ၵမ်းတႄႉၵမ်းၶႃႈ။ လွင်ႈၽိၵ်ႉၶၼဵတ်ႉၼႆႉ ၸဝ်ႈဢွင်ႇမၢၼ်ၼႆၶႃႈၼေႃႈ။ ၵမ်းၼႆႉသမ်ႉထႅင်ႈ ၸဝ်ႈသီႇဝလီႇ လၢပ်ႈလီ ၼႆတႄႉ ပေႃႈမႄႈပီႈၼွင်ႉ ႁူႉလိူဝ်ၶႃႈယဝ်ႉၼႃႇ။ ၸဝ်ႈသီႇဝလီႇၼႆႉ လၢပ်ႈလီ။ ၸဝ်ႈသင်ႇၵေႇၸေး ပဵၼ်ၽၢႆႇလၢပ်ႈလီ ပဵၼ်ၽၢႆႇႁေႃးတြႃး ၸႃႉၼႃႇ ယဝ်ႉၵေႃႈ ပဵၼ်ၽၢႆႇယူႇလီၵိၼ်ဝၢၼ် ယူႇလီပီးသၢၼ်းၼေႃႈ။ ၸဝ်ႈသီႇဝလီႇ ၸဝ်ႈသင်ႇၵေႇၸေး ၸဝ်ႈဢုပၵုတ်ႈ ပေႉၽေးၼႆၶႃႈ။ ၽေးဢၼ်ပိူၼ်ႈႁဵတ်းဢမ်ႇလီတင်းသဵင်ႈၼႆႉ ၸဝ်ႈဢုပၵုတ်ႈၼႆႉ ပေႉၽေးၵူႈမဵဝ်းၼႃႇ။ ၵမ်းၼႆႉ ၸဝ်ႈလႃးႁူၼႃႇ ၸဝ်ႈလႃးႁူၼႆႉ ငိုၼ်းၵွၼ်ႈယႂ်ႇၼႆၶႃႈၼႃႇ။ ပေႃးပဵၼ်တူဝ် 6 ၼႆႉ ပဵၼ်တူဝ်ငိုၼ်း ၵူၺ်းၵႃႈ ငိုၼ်းၵွၼ်ႈလဵၵ်ႉ။ ပေႃးပဵၼ်တူဝ် 8 ၼႆႉ ပဵၼ်ငိုၼ်းၵွၼ်ႈယႂ်ႇ။ ဢမ်ႇဝႃႈငိုၼ်းတေႃႇလႃႇ ဢမ်ႇဝႃႈငိုၼ်းပွၼ်း ဢမ်ႇဝႃႈငိုၼ်းမိူင်းလႂ်ၵေႃႈယဝ်ႉ ပေႃးပဵၼ်တူဝ် 8 ၼႆႉ ငိုၼ်းၼႆႉၼမ်ၼႃႇၼႃႇ။ ဢၼ်ၼၼ်ႉၼႆႉ ႁွင်ႉဝႃႈ ၸဝ်ႈလႃးႁူ။ ၵမ်းၼႆႉ ႁူၵ်းလုၵ်ႈသိဝ်ႉၼႆႉသမ်ႉ ပွင်ႇဝႃႈ ၸဝ်ႈဢွင်ႇမၢၼ် မၼ်ႈၵိုမ်း မၼ်ႈၶူင်း ဢႃႇယုယိုၼ်းယၢဝ်းၼႆၶႃႈ။ ၼိုင်ႈ ဢွင်ႇမၢၼ်၊ သွင် မၼ်ႈၶူင်း မၼ်ႈၵိုမ်း၊ သၢမ် ဢႃႇယုယိုၼ်းယၢဝ်းၼႆၶႃႈ။ မီးၸိူင်ႉၼႆၶႃႈ။ ၵမ်း ပေႃးၼၼ်ၵေႃႈ ပေႃးဢၼ်လႂ် ပေႃႈမႄႈပီႈၼွင်ႉ လႆႈထွမ်ႇၵႂႃႇယဝ်ႉလႄႈ ဢမ်ႇပွင်ႇၸႂ်ၵေႃႈ ထၢမ်မႃးၶႃႈၼႃႈ။ ၶႃႈတေၶိုၼ်းလၢတ်ႈၼႄ မိူဝ်ႈၼႆႉၵေႃႈ ၶႃႈယွၼ်းၵႃႈၼႆႉၵွၼ်ႇၼႃႈ။ ၶႃႈတေလိုဝ်ႈၵႃႈၼႆႉၵွၼ်ႇ ပေႃးဝႃႈမီးၶၢဝ်းယၢမ်း ၵွႆႈမႃးႁူပ်ႉၵၼ်ထႅင်ႈၶႃႈ။ မႂ်ႇသုင်ၶႃႈ။ ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် ၽူႈထွမ်ႇပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ ႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈမေႃႁၵ်ႉၵၼ် မေႃၽွမ်ႉၵၼ် ၼမ်ၼမ်သေၵမ်း။ ယွၼ်းႁႂ်ႈၵူႈၵေႃႉၵူႈၸဝ်ႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။